ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ ၸိူဝ်းႁဵတ်းဝတ်းဝႆႉတၢင်းၶႃႈၼၼ်ႉၶႃႈၼႃႇ ဢၼ်ပဵၼ်ပရိသတ်း 2022 ၼၼ်ႉၶႃႈၼႃႇ ၵေႃႈၶႃႈတေၵပ်းသိုပ်ႇထူဝ်းႁႃၼေႃႈ။ မိူဝ်ႈလဵဝ်ၼႆႉ ၶႃႈၵေႃႈလႆႈၵပ်းသိုပ်ႇထူဝ်းႁႃ ဢၼ်ပရိသတ်း 2022 ၼၼ်ႉ ဢၼ်မႃးႁဵတ်းတၢင်း ယိုၼ်ႈတၢင်းၶႃႈႁေ ယိုၼ်ႈတၢင်းၼၢင်းႁွမ်ႁေ တေမီးမွၵ်ႈ 700 ပၢႆၼေႃႈ။ ဢၼ်ပဵၼ် VIP လႄႈသင် ထမ်ႇမတႃႇလႄႈသင်ၼႃႇ တေၶတ်းၸႂ်ထူဝ်းႁႃၶႃႈၼႃႇ။ ဢၼ်ယူႇၼႂ်းၶိူဝ်းၶၢႆႇ ဢမ်ႇၼၼ်ၵေႃႈ ယူႇၼႂ်း 2022 ၼႆႉၶႃႈၼေႃႈ တေပႃးၽႂ်ၼႆၵေႃႈ ပႂ်ႉႁပ်ႉသၢႆႁေ ယွၼ်ႉသင်လႆႈထူဝ်းႁႃၼႃႇ ယွၼ်ႉပိူဝ်ႈဝႃႈ ပိူၼ်ႈတေမီး ပရၵၢတ်ႇလိူၼ်ထီႉ 12 ၼႆႉ တေလႆႈတေႃႇဝတ်း ၸႃႉတႄႇလိူၼ်ထီႉ 1 ၼႃႇ ၼင်ႇႁိုဝ်ႁဝ်းၶႃႈတေလႆႈသိုဝ်ႉၵူဝ်ႇတႃႇမၼ်းထုၵ်ႇၼႄႇ ယဝ်ႉၵေႃႈ ၸွင်ႇ မၢင်ၸိူဝ်းၸွင်ႇၵွင်ႉသၢၼ်လႆႈၼႄႇ ၼႆၼေႃႈ ၸွင်ႇတိုၵ်ႉၸႂ်ႉမၢႆၽူင်းဢၼ်ၼၼ်ႉယူႇၼႄႇၼႃႇ ၵေႃႈၶတ်းၸႂ်ထူဝ်းႁႃ။ ထႅင်ႈလွင်ႈၼိုင်ႈၵေႃႈ ပေႃးလိူၼ်ထူၼ်ႈ 12 မႃး ပိူၼ်ႈသမ်ႉတေပိုတ်ႇႁဵတ်း GI မႂ်ႇၼႃႇ ၵေႃႈၶတ်းၸႂ်ထူဝ်းႁႃတူၺ်းၶႃႈၼေႃႈ။ ၵေႃႈပႃးၽႂ်လၢႆလၢႆၼႆႉၵေႃႈ ၶတ်းၸႂ်ႁပ်ႉသၢႆၽွင်ႈၶႃႈၼေႃႈ။ ဢၼ်တိုၵ်ႉထူဝ်းယဝ်ႉၼႆႉ ဢၼ်တိုၵ်ႉယူႇဝႆႉၼႂ်းပရိသတ်းႁဝ်းယူႇၼႆႉၼႆႉ ၶႃႈထၢင်ႇလႆႈၸမ်ပၢၵ်ႇဢဝ်ၶႃႈၼႆၶႃႈၼေႃႈ။ ဢၼ်ပႆႇလႆႈထူဝ်းၼႆႉၵေႃႈ မီးတင်းၼမ်။ ဢၼ်ထူဝ်းယဝ်ႉ ယဝ်ႉၵေႃႈ လႆႈၸႅင်ႈဢွၵ်ႇၵႂႃႇ တၢင်းပရိသတ်းႁဝ်းယဝ်ႉၼႆႉၵေႃႈ ၶႃႈထၢင်ႇတူၺ်း တႅမ်ႇၵႂႃႇ 30-40 ဢဝ်ၵေႃႈၶႃႈၼေႃႈ။ ၵေႃႈၸိူင်ႉႁိုဝ်ၵေႃႈလီၼႆႉ ယွၼ်းယိၼ်းၸူမ်း ပီႈတီႈၵႆႇၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ် ဢၼ်ဝႆႉဝၢင်းၸႂ်ႁဝ်းၶႃႈၼေႃႈ။ သူၼ်ႇတႃႇဝတ်းမႂ်ႇၼႆႉၼႆႉ ငိၼ်းဝႃႈတေပိုတ်ႇလိူၼ်ထူၼ်ႈ 12 ဝၼ်းထီႉ 15 ၼႆၶႃႈၼေႃႈ။ ၵေႃႈ ယွၼ်းယူႇတီႈၼႆႈသေလႄႈ ယွၼ်းယိၼ်းၸူမ်း ပီႈတီႈၵႆႇၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ် ဢၼ်ဝႆႉဝၢင်းၸႂ်ႁဝ်းၶႃႈ လႄႈ မႃးၸၢင်ႈတၢင်းပရိသတ်းႁဝ်းၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၼႆႉ ၵူႈပၼ်ႁႃ ၵူႈတၢင်းယၢပ်ႇၽိုတ်ႇ ၵူႈလွင်ႈလွင်ႈၼၼ်ႉ မၼ်းမီးတၢင်းဢွၵ်ႇယူႇၼႃႇ။ ၵေႃႈပီႈၼွင်ႉႁဝ်းၶႃႈ ၸိူဝ်းယုမ်ႇယမ်ၶႃႈၵေႃႈ မႃးၸၢင်ႈတၢင်းၶႃႈ၊ ယုမ်ႇယမ်တၢင်းလႂ်ၼႆၵေႃႈ ၵႂႃႇၸၢင်ႈတၢင်းပုၼ်ႉၶႃႈၼေႃႈ။ ႁဵတ်းဝတ်းမႂ်ႇတၢင်းႁဝ်းၶႃႈ ပေႃးမီးၸဝ်ႈၼၢႆး 7,100၊ ပေႃးဢမ်ႇမီးၸဝ်ႈၼၢႆး 8,100 ၼေႃႈ။ ယဝ်ႉၵေႃႈ တေႃႇဝတ်းတေႃႇဝႆႉၵေႃႈ တၢင်းႁဝ်းၶႃႈၵေႃႈ ဢမ်ႇၵႃႈၶႃႈၼေႃႈ။ မိူဝ်ႈပူၼ်ႉမႃး ပေႃးဝႃႈ မီးၸဝ်ႈၼၢႆး မီးပရၵၼ်သင်ၶူမ်း ႁဝ်းၵဵပ်းပိူၼ်ႈ 9,000၊ ပေႃးဝႃႈမီးၸဝ်ႈၼၢႆး မီးပရၵၼ်သင်ၶူမ်း ႁဝ်းၵဵပ်းပိူၼ်ႈ 10,000၊ ပေႃးဢဝ်ၼၢႆးၸၢင်ႈ ႁပ်ႉၸၢင်ႈတၢင်းႁဝ်း ႁဝ်းၵဵပ်းယူႇတီႈ 11,000 ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းလၢတ်ႈၼႄ ပီႈတီႈၵႆႇၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေလူင်းပၼ်ၵူႈၸွင်ႈတၢင်းၶႃႈၼေႃႈ။ ဢမ်ႇဝႃႈ ၾဵတ်ႉပုၵ်ႉ ၽဵတ်ႉ ယူႇထုပ်ႉ တိၵ်ႉတွၵ်ႉ ၼႆၵေႃႈ တေလူင်းပၼ် ၸွႆႈသျႄးပၼ်။ ယဝ်ႉၵေႃႈ ၽႂ်လႂ် ႁူႉတူဝ်ဝႃႈ ႁဵတ်းဝတ်းမႂ်ႇတၢင်းႁဝ်း ပႆႇလႆႈၸႅင်ႈဢွၵ်ႇၶႃႈ ပႆႇလႆႈၵပ်းသိုပ်ႇႁႃၼႆၵေႃႈ တေမီးၵၼ်တင်းၼမ်တင်းလၢႆၼေႃႈ။ ၸိူဝ်းဢၼ်ႁူႉတူဝ်ဝႃႈ လႆႈႁဵတ်းဝတ်းမႂ်ႇတၢင်းၶႃႈ မိူဝ်ႈပီ 2024 ဢၼ်လႆႈယိပ်းၼႅမ်လိတ်း မိူဝ်ႈလိူၼ်ထူၼ်ႈ 15 12 ႁႃႉ ၸႃႉၵေႃႈ ၸိူဝ်းၼႆႉၼႆၵေႃႈ ၵပ်းသိုပ်ႇထူဝ်းႁႃမႃးလႆႈၶႃႈၼေႃႈ။ ယိၼ်းလီ ယိၼ်းၸူမ်းၶႃႈၼေႃႈ။ ၶႃႈထၢင်ႇတႄႉ ပီၵၢႆၼႆႉလႄႈပဵၼ် ဢၼ်လႆႈယိပ်းၼႅမ်လိတ်းၼၼ်ႉလႄႈပဵၼ် မိူဝ်ႈလိူၼ်ထူၼ်ႈ 11 12 ၸိူဝ်းၼႆႉၶႃႈၼေႃႈ။ လင်ပီမႂ်ႇမႃးၵေႃႈ ပဵၼ် VIP ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းယူႇတီႈၼႆႈသေလႄႈ ယိၼ်းၸူမ်း ထိုင်ပီႈတီႈၵႆႇၼွင်ႉတီႈၸမ် တီႈဝႆႉဝၢင်းၸႂ်သေလႄႈ မႃးၸၢင်ႈတၢင်းႁဝ်းၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းၼၢႆးၼႃႈ ၵူႈသၢႆငၢၼ်းၶႃႈ။ မႂ်ႇသုင်ၶႃႈ။ ပၢႆႉပၢႆး။